မႂ်ႇသုင်ၶႃႈ ၸဝ်ႈၶူး။ ဢေႃႈ မႂ်ႇသုင်။ ၼႂ်းၵေႃႉၼႆႉ ပဵၼ်ဝႆႉၼႆႉၵေႃႈ ပေႃးၶဝ်ၶွင်ႈတၢင်းပိူၼ်ႈဢဝ်ၼႃႇ။ မႂ်ႇသုင်ၶႃႈ။ မႂ်ႇသုင် ၽွင်ႈယၢင်ႇ ၼၢႆးသႅင်။ မႂ်ႇသုင်ၶႃႈ ၸဝ်ႈၶူး။ ၽွင်ႈပိၵ်ႉၵေႃႈ။ မႂ်ႇသုင်။ မႂ်ႇသုင်ၶႃႈ ၸဝ်ႈၶူး။ မႂ်ႇသုင်။ တူၵ်းႁႅင်းဢႃႈ တူၵ်းႁႅင်း ၵဵင်းမႆႇ တူၵ်းႁႅင်းဢႃႈ။ တူၵ်းႁႅင်းဢိတ်းဢိတ်း ဢမ်ႇပေႃးႁႅင်းၼႆႉ ၸိူင်ႉၼၼ် ႁႅင်းဢိတ်းဢိတ်းဢေႃႈ။ မိူဝ်ႈၼႆႉဝႃႈ ႁႅင်းဢိတ်းဢိတ်း ဢမ်ႇပေႃးႁႅင်း မိူဝ်ႈၼႆႉ။ ယူႇတၢင်းၼွၵ်ႈၼၼ်ႉ တၢင်းၼႂ်းၵေႃႈ ၸဝ်ႈၶူး။ ၼၢင်းလိူၼ်ၶဝ်သႂ်ႇသိူဝ်ႈႁူဝ်ၶမ်ႈၼၼ်ႉၼၼ်ႉ လႅင်ၸုင်ႇဢူင်းဢိတ်း။ ပဵၼ်ႁွင်ႉလႅင်ၸုင်ႇဢူင်းၼႃႇ ၸိူင်ႉၼၼ်ၼႃႇ။ လႅင်ၵပ်းပဵၼ်ၼႅဝ်းမၼ်းၼၼ်ႉ။ ၸုင်ႇဢူင်း လႅင်ၸၢင်ႉႁၢင်ႈလူး လႅင်ၸၢင်ႉႁၢင်ႈ မိူဝ်ႈၼႆႉဝႃႈ လႅင်ၸၢင်ႉႁၢင်ႈၼႆႉ။ ပဵၼ်ၸဵင်ႇၸဝ်ႈၶူးၶႃႈ။ လႅင်ၸၢင်ႉႁၢင်ႈ မိူဝ်ႈၼႆႉၼႃႇ လႅင်ၸိင်ႇႁိင်ႇထႅင်ႈ မီးၼမ်ဢႃႈၼေႃႈ။ လႅင်ၼမ်ဢႃႈ လႅင်ၼမ်ဢႃႈၼေႃႈ။ ၵႂၢမ်းတႆးမီးၼမ်ဢႃႈ လႅင်ၸိင်ႇႁိင်ႇ။ ဢဝ်လႃႈ ဢဝ်လႃႈ။ ၵုင်ႇ။ ဢဝ် သႅင်ၶမ်းဢၢၼ်ႇ။ မိူဝ်ႈဝႃး ယိင်းဝၢင်းတၢင်းပိူၼ်ႈ ၸဝ်ႈႁူႉပဵၼ်မႃး ယိင်းတိၵ်းတိၵ်းလူး။ ၵေႃႈသႅင်ၶမ်းလႆႈၼႃႇ ၽၵ်းၽၵ်းလႆႈ ၸႂ်ႉဝၢင်းတၢင်းပိူၼ်ႈမူတ်းဢႃႈ။ ယိမ်ႉလႆႈ ၸႂ်ႉယိင်းဝၢင်းတၢင်းပိူၼ်ႈဢႃႈ၊ သူယိမ်ႉလႆႈ ယိင်းၵေႃႈလူဝ်ႇပႂ်ႉၵဵပ်းဢဝ်ပိူၼ်ႈၵႄႈ ၸႂ်ႉပိူၼ်ႈမေႃႁေႁွင်ႉဝႃႈၼႃႇ ၸဝ်ႈႁူႉ။ ၼၼ်ႉၼႃႇ ၼိုင်ႈလႆႈ ၼိုင်ႈၶႅၼ်း ၼိုင်ႈၶႅၼ်းလူဝ်ႇဝၢင်းတၢင်းပိူၼ်ႈ ဝႃႈ။ သူမေႃလႃႇ ပေႃးၼၼ် ယိင်းၵေႃႈၼႆႉၵေႃႈ ဢဝ်ဢၼ်ပိူၼ်ႈမေႃႁေ ယိင်းၸိူဝ်းၼၼ်ႉဝႃႈလူး။ ယႃႇထဵင် ၵမ်းပၼ်ၵိၼ်ပႃပိၵ်ႉၼေႃႈ။ ၸဝ်ႈၶူး ယိမ်ႉမေႃ ယိမ်ႉဝႃႈၵေႃႈ ယိင်းတိုၼ်းယွမ်းလႆႈၼႃႇၶႃႈၼႃႇ။ မၼ်းယၢပ်ႇလူးၼႃႇ ၼႆႉႁဵၼ်းမႃးမူတ်းယဝ်ႉၼႃႇ။ ဢဝ်ၼႃႇ။ ၸဝ်ႈၶူးဝႃႈ ၽႂ်မေႃ ၽႂ်မေႃၵေႃႈ ၸဝ်ႈၶူးၵေႃႈဢဝ်ၼၼ်ႉၼႃႇ။ ၶမ်းလွတ်ႈ ၵွၼ်ႇၵေႃႈ ၶမ်းလွတ်ႈ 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 တၢင်းၼိူဝ်သုတ်းသုတ်းၵေႃႈ။ ၵုင်ႇ ၵုင်ႇ။ ၵုင်ႇ ၼၼ်ႉၼႃႇ ၵႂၢမ်းတႆးၵေႃႈ ၵုင်ႇ ၼၼ်ႉၼႃႇၼႃႇ မၼ်းပိူင်ႈ ၵုင်ႇ ၵႂၢမ်းတႆးၵႂၢမ်းထႆး ပိူင်ႈၵၼ်သဵင်ဢိတ်းၼႆႉ ၵႂၢမ်းထႆးၵေႃႈ ၵုင်ႇ ပဵၼ်ၸမ်ႈတႂ်ႈ ပေႃးၵႂၢမ်းတႆးသမ်ႉ ၵုင်ႇ ပဵၼ်ယၵ်းၸမ်ႈၼႃႇ ၵုင်ႇ။ တင်ႈ တင်ႈ ၸႂ်ႈ ၸႂ်ႈၶႃႈ။ ၸႂ်ႈ။ ၸၼ်။ မႆႉဢဵၵ်ႇ မႆႉဢဵၵ်ႇ။ ဢေႃႈ ၸၼ် လိုမ်း ၸၼ် ၼေႃႈ ၸႂ်ႈၶႃႈ။ ၸႂ်ႈ ၸၼ် ၸေႃးၸၢၼ်း မႅၼ်ႈ ႁူၸၼ် ပေႃးမီးမႆႉဢဵၵ်ႇၵေႃႈ ၸၼ်။ ဢဝ်တူဝ်ၼၼ်ႉ။ ၵၼ်ႉ ၵၼ်ႉ ပၼ်ႉ ဢၢင်ႇ တၢင်ႇ ၵၢင်ႉ ၸၢင်ႉ ပၢင်ႉ ဢၢၼ်ႉ။ ဢၢၼ်ႇမႂ်ႇလူး။ ဢၢၼ်ႇ ဢၢၼ်ႇ။ ပၢၼ်ႇ ပၢၼ်ႇၼႆႉ ပၢၼ်ႇၼႆႉၼေႃႈ။ ပၢၼ်ႇ ပၢၼ်ႇ သရႃႇ ပၢၼ်ႇ ပၢၼ်ႇ ၵၢၼ်ႉ ပၢၼ်ႉ တၢမ်ႇ တၢမ်ႇ ပၢႆႉ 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 တၢႆႉ ဢဝ် မႆႉဢဵၵ်ႇ မႆႉဢဵၵ်ႇ။ ဢဝ် ၵိင်ႇ ပိင်ႈ ဢိမ်ႇ ၸိမ်ႉ ၵိုင်ႇ ၵိုင်ႇ တိုၼ်ႇ တိုၼ်ႇ တိုမ်ႇ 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 ၵုင်ႇ ၵုင်ႇ ဢုၼ်ႇ ဢုၼ်ႇ ၸုမ်ႇ တုမ်ႇ ဢုမ်ႇ ပုမ် ပုၺ်။ တၢင်းၼႃႈ။ ပုင်ႇၵီ ၵတၢႆႇ ၵတၢႆႉ။ ႁႃႉ ၶမ်းလွတ်ႈၼႆႉ ၶမ်းလွတ်ႈၼႆႉ ပႆႇလိုမ်း ဢၢႆႈတူၼ်သဵင်ၼႃႇ မႆႉ တၢင်းၼိူဝ်ၼႃႇ ယႃႇလိုမ်းၼႃႇ တၢင်းၼိူဝ်ၼႃႇ တူၺ်းဝႃႈမၼ်းပဵၼ် မႆႉတရီး မႆႉၸတ်ႉတဝႃႇၼႆႉ တူၺ်းလီၼႃႇ ဢၢၼ်ႇမႂ်ႇ။ ၵတၢႆႇ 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 ဢဝ် လိူၼ်ဢၢၼ်ႇတူၺ်း ဢဝ်လိူၼ် ဢဝ်တၢင်းၼိူဝ်တူၺ်း။ ၵုင်ႈ တင်ႈ ၸၼ် ၸၼ် ၸၼ်။ တူၵ်းလူင်း ဢဝ်တူဝ်လႂ် ဢဝ်ဝႃႈ ဢဝ်မႃးလႄႈ ဢဝ်မႃးလႄႈ။ ၸၼ် ၵၼ်ႈ ပၼ်ႈ ဢင်ႇ မႆႉဢဵၵ်ႇ ဢင်ႇ ႁႃႉ ဢင်ႇ ဢၢင်ႇၼႃႇ ဢၢင်ႇၼႃႇ ဢၢင်ႇ တၢင်ႇ ၵၢင်ႇ ၸၢင်ႇ ပၢင်ႇ ဢၢၼ်ႇ ပၢၼ်ႇ ၵၢၼ်ႇ ပၢၼ်ႇ တမ်း ပၢႆႇ တၢႆႉ ဢဝ်ႇ ၵိင်ႇ ပိင်ႇ ဢိမ်ႇ ၸိမ်ႈ ၵိုင်ႇ တိုၼ်ႇ တိုၼ်ႈ တိမ်ႇ ပုင်ႈ ပုင်ႈ ပုၼ်ႇ ၸုမ်ႇ တုမ်။ မႆႉဢဵၵ်ႇ။ ဢေႃႈ တုမ်ႇ ဢုမ်ႈ ပုမ်ႇ ပုမ်ႇ ပုၺ် ပုင်ႇၵီႇ ၵတၢႆႇ။ ဢဝ်ၵေႃႈ ဢဝ်ၵေႃႈ ဢဝ်တၢင်းၼိူဝ်သုတ်းသုတ်းၵွၼ်ႇ။ ၵုင်ႈ တင်ႈ ၸၼ်ႇ သင်ၶမ်းဝႃႈၵေႃႈ ၵၼ်ႈ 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 ၵၼ်ႈၼႆႉၼႃႇ ၵၼ်ႈၼႃႇ ၵၼ်ႈ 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 မႆႉထူဝ်း မႆႉထူဝ်းမၼ်းပဵၼ် မႆႉထူဝ်းမၼ်းပဵၼ်သဵင်ၸမ်ႈတႂ်ႈၼႃႇ မႆႉထူဝ်း။ ၵၼ်ႈ ပေႃးၵၼ်ႈ ပေႃးၵၼ်ႈၼႆႉပဵၼ်တူဝ်ၼႆႉၼႆႉ ပေႃးၵၼ်ႈၼႆႉတူဝ်ၼႆႉၼႃႇ ပေႃးၵၼ်ႈၼႆႉ မၼ်းပႆႇမီးမႆႉယၢင်ႇမဵဝ်းၼႃႇ ၵၼ်ႈၼႆႉ ၼႆႉဢၢၼ်ႇၼႆႉဝႃႈၵၼ်ႈၼႆႉၼႃႇ တူဝ်ၼႆႉၼႃႇ ၵၼ်ႈ ပေႃးပဵၼ်မႆႉဢဵၵ်ႇလူး ဢၢၼ်ႇၼႆႉ ႁႃႉ ၵေႃႈ ပေႃးမႆႉဢဵၵ်ႇၼႆႉ ဢၢၼ်ႇဝႃႈၼႆႉ မႆႉဢဵၵ်ႇ ၵၼ်ႈ။ မႆႉ ပေႃးပႆႇမီးမႆႉယၢင်ႇ ဢၢၼ်ႇဝႃႈၵၼ်ႈၼႃႇ ပေႃးမီးမႆႉဢဵၵ်ႇ ပေႃးမီးမႆႉဢဵၵ်ႇၵေႃႈ မႃးဢၢၼ်ႇၼႃႇ။ ၵၼ်ႈ။ မီးမႆႉဢဵၵ်ႇမႃး ဢၢၼ်ႇဝႃႈၵၼ်ႈ ၵေႃႈမႆႉ ပေႃးမီးမႆႉထူဝ်းမႃး ဢၢၼ်ႇဝႃႈ ၵၼ်ႈ။ ဢၼ်ၼႆႉ ပေႃးပႆႇမီးမႆႉယၢင်ႇသေမဵဝ်းၼႆႉ ဢၢၼ်ႇဝႃႈၵၼ်ႈ၊ ပေႃးမီးမႆႉဢဵၵ်ႇမႃး ဢၢၼ်ႇဝႃႈၵၼ်ႈ၊ ပေႃးမီးမႆႉထူဝ်းမႃး ဢၢၼ်ႇဝႃႈၵၼ်ႉ ၼႆႉၼႃႇ။ ဢၼ်ၼႆႉပဵၼ်မႆႉယၢင်ႇၼႆႉ ဢၼ်ၼၼ်ႉၼႃႇ တွင်းတီႈၼၼ်ႈၼႃႇ ပဵၼ်မႆႉယၢင်ႇၼႆႉ ၸွင်ႇႁၼ်ၼႃႇ ပဵၼ်မႆႉယၢင်ႇၼႆႉ။ မႆႉႁၼ်ဢႃႇၵၢတ်ႇ။ ၸႂ်ႈဝႃႈ မႆႉႁၼ်ဢႃႇၵၢတ်ႇ ယဝ်ႉၵေႃႈ မီးယၢင်ႇထႅင်ႈ ဢႃႇၵၢတ်ႇ ယဝ်ႉၵေႃႈ မႆႉယၢင်ႇထႅင်ႈ တွင်းဝႆႉၼႃႇ ၵေႃႈ ၵမ်းၼႃႇ မႆႉႁၼ်ဢႃႇၵၢတ်ႇၼႃႇ မႆႉႁၼ်ဢႃႇၵၢတ်ႇၼႆႉ မၼ်းတေဢမ်ႇမႃးယူႇၸွမ်းၵၼ်သွင်တူဝ်ၼႃႇ တွင်းဝႆႉၼႃႇ ဝႃႈတီႈလႂ်ၵေႃႈ ဝႃႈတူဝ်လႂ်ၵေႃႈၼႃႇ မႆႉႁၼ်ဢႃႇၵၢတ်ႇၼႆႉ တွင်းဝႆႉမႅၼ်ႈမႅၼ်ႈၼႃႇ မၼ်းတေဢမ်ႇယူႇၸွမ်းၵၼ်သွင်တူဝ်ၼႃႇ ၼိုင်ႈတီႈၼႆႉ မၼ်းတေမီးလႆႈၼိုင်ႈတူဝ်ၵူၺ်းၼႃႇ မိူၼ်ၼင်ႇၵၼ်ႈၼၼ်ႉၼႃႇ ၵၼ်ႈၼၼ်ႉၼႃႇ ၵေႃႉၵႆႇ မႆႉႁၼ်ဢႃႇၵၢတ်ႇ ၼေႃႇၼူၼႆႉ မၼ်းတေမီးမႆႉႁၼ်ဢႃႇၵၢတ်ႇလႆႈတူဝ်လဵဝ်ၵူၺ်းၼႃႇ ၼၼ်ႉၼႃႇ မႆႉႁၼ်ဢႃႇၵၢတ်ႇတူဝ်ၼၼ်ႉ မၼ်းမီးလႆႈတူဝ်လဵဝ်ၵူၺ်းၼႃႇ မၼ်းမီးသွင်တူဝ်ၸွမ်းၵၼ်ၼႃႇ တွင်းဝႆႉၼႃႇ ပေႃးသႂ်ႇမႆႉႁၼ်ဢႃႇၵၢတ်ႇသွင်တူဝ်သွၼ်ႉၵၼ်ၼႆႉ မၼ်းမီးပိူၼ်ႈႁဵတ်းၼၼ်ႉၼႃႇ မိူၼ်ၼင်ႇၵေႃႉၵႆႇ မႆႉႁၼ်ဢႃႇၵၢတ်ႇ လႄႈၵေႃႈ မႆႉႁၼ်ဢႃႇၵၢတ်ႇၼႆႉ လႄႈၵေႃႈ ၼေႃႇၼူၼႆႉ ပိူၼ်ႈႁဵတ်းၼႃႇ ၸိူင်ႉၼၼ်ၼႃႇ မီးၼႃႇ တွင်းဝႆႉၼႃႇ ယႃႇပေၵႂႃႇ ယႃႇပေဝူၼ်ႉၼႃႇ ယဝ်ႉၵေႃႈ ထႅင်ႈဢၼ် ၵမ်း ထႅင်ႈဢၼ်ၵေႃႈ မိူၼ်ၵၼ်ၼႃႇ ဢၼ်ၼႆႉ မႆႉၵရၼ်းၼႃႇ ဢၼ်ၼႆႉ မႆႉၵရၼ်းၼႃႇ မၼ်းတေမီးယၢင်ႇ မႆႉဢဵၵ်ႇ မႆႉထူဝ်း မႆႉတရီး မႆႉၸတ်ႉတဝႃး မႆႉဢႃႇၵၢတ်ႇ မႆႉၵရၼ်း ဢဝ်ၵၼ်ၼႃႇ ထႅင်ႈသွင်မႆႉ ပႆႇဝႃႈ ၵမ်းတေပွင်ႇ မႆႉဢဵၵ်ႇ မႆႉထူဝ်း မႆႉတရီ မႆႉၸတေႃး မႆႉဢႃႇၵၢတ်ႇ မႆႉၵရၼ်ႇၼႃႇ ၵေႃႈယွၼ်ႉၼႃႇ ပေႃးဝႃႈ ၶိူဝ်းမၼ်းမႃးယူႇၼိူဝ် မႆႉဢႃႇၵၢတ်ႇၵေႃႈ ဢမ်ႇလႆႈၼႃႇ။ မႆႉၵရၼ်ႇ ယဝ်ႉၵေႃႈ မႆႉဢႃႇၵၢတ်ႇၼၼ်ႉ မၼ်းၵေႃႈ တေဢမ်ႇယူႇယွမ်းၵၼ်ၼႃႇ တွင်းဝႆႉၼႃႇ။ မိူၼ်ၼင်ႇဝႃႈ ၵေႃ မႆႉဢႃႇၵၢတ်ႇ ၼေႃႇၼူ ၵၼ်ႇ ယဝ်ႉၵေႃႈ မႆႉထူဝ်း ႁဵတ်းၼၼ်ၼႃႇ ပိူၼ်ႈႁဵတ်းၼႃႇ ပိူၼ်ႈၸႂ်ႉ။ ၵွပ်ႈၼၼ် ဢၼ်တေယူႇၼိူဝ် မႆႉဢႃႇၵၢတ်ႇလႆႈၼႆႉ တေမီးတူဝ်ယင် မၼ်းတေမီး မႆႉဢဵၵ်ႇ ၼႃႇ ၼႆႉ မႆႉဢဵၵ်ႇၼႆႉၼႃႇ မႆႉထူဝ်း ၼွင်ႉဢႃႈ မႆႉတရီ မႆႉၸတဝႃး မၼ်းတေမီးသီႇဢၼ်ၼႆႉၼႃႇ။ မႆႉၼႆႉ ဢၼ်တီႈမၼ်းတေမႃးယူႇၼိူဝ်မႆႉဢႃႇၵၢတ်ႇလႆႈၼႆႉၼႃႇ မႆႉသီႇမႆႉၼႆႉၼႃႇ တေမႃးယူႇၼိူဝ်မႆႉဢႃႇၵၢတ်ႇလႆႈၼႃႇ တွင်းဝႆႉၼႃႇ။ ဢေႃႈ မီးယဝ်ႉၼေႃႈ။ မီးယဝ်ႉ။ ၵွပ်ႈၼၼ် တူဝ်ၼၼ်ႉၼႆႉ ပဵၼ်မႆႉယင်ၼႃႇ ဢၢႆႈ မႆႉယင်ၼႃႇ မႆႉယင်ၼႃႇ။ မႆႉထူဝ်း။ မႆႉထူဝ်း။ ၼၼ်ႉၼႃႇ မႆႉထူဝ်းၼႃႇ။ ဢဝ် ဢၢၼ်ႇဢဝ်ႁိုဝ် ၵေႃၵႆႇ မႆႉဢႃႇၵၢတ်ႇ ၼေႃႇၼူ မႆႉထူဝ်း ဢၢၼ်ႇဢဝ်ႁိုဝ်။ မႆႉထူဝ်း ၵၼ်ႉ။ ၼၼ်ႉလႄႈ။ မႆႉထူဝ်း ပၼ်ႉ။ ပၼ်ႉ ဢၼ်ၼၼ်ႉၵေႃႈ ပၼ်ႉ တူဝ်လဵဝ်ၵၼ်ၼၼ်ႉၼႃႇ။ ဢၼ်ၼႆႉ ၼေႃႇၼူၽႅတ်ႈ ဢၼ်ၼၼ်ႉၵေႃႈ ၼေႃႇၼူၽႅတ်ႈ တူဝ်လဵဝ်ၵၼ်။ လႄႈၵေႃႈ ဢၼ်ၼႆႉ မီးမႆႉထူဝ်းတၢင်းၼိူဝ် လႄႈၵေႃႈ မီးမႆႉထူဝ်းတၢင်းၼိူဝ် မိူၼ်ၵၼ်ၼၼ်ႉၼႃႇ။ သွင်တူဝ်ၼႆႉ မိူၼ်ၵၼ်ၼႃႇ။ မၼ်းပိူင်ႈၵၼ်လႄႈ ပိူင်ႈၵၼ်တီႈဝႃႈ ဢၼ်ၼႆႉပဵၼ်ၵေႃၵႆႇ ဢၼ်ၼႆႉပဵၼ်ပေႃးပလႃးၵၼ်ၼၼ်ႉၼႃႇ။ တူဝ်ၽႅတ်ႈမိူၼ်ၵၼ် မႆႉထူဝ်းမိူၼ်ၵၼ်ၼႃႇ။ ဢဝ်တူဝ်ၼၼ်ႉ ဢဝ်တူဝ်ၼၼ်ႉ။ ဢၢင်ႇ။ ဢဝ်တူဝ်ၼၼ်ႉ တေႃး တဵၵ်း သရဢႃ ငေႃးငူးၼႆႉ ဢၢၼ်ႇဝႃႈႁိုဝ်။ တေႃးတဵၵ်း သရဢႃ ငေႃးငူး။ ဢၢၼ်ႇဝႃႈႁိုဝ်။ ပဵၼ်တၢင်း။ တၢင်း။ တၢင်း။ တၢင်း တၢင်းၼႃႇ။ တေႃးတဵၵ်း သရဢူ ငေႃးငူး တၢင်း။ ပေႃး တေႃးတဵၵ်း သရဢူ ငေႃးငူး မႆႉဢဵၵ်ႇ ပေႃးမီးမႆႉဢဵၵ်ႇၶဝ်ႈမႃးလူး ဢၢၼ်ႇဝႃႈၼႆ။ ပေႃးမီးမႆႉဢဵၵ်ႇၶဝ်ႈမႃး ဢၢၼ်ႇဝႃႈႁိုဝ်။ တၢင်ႇ။ မႆႉဢဵၵ်ႇ တၢင်ႇ။ တၢင်ႇ။ တၢင်ႇၼႃႇ။ ၵေႃၵႆႇ သရဢႃ ငေႃးငူး မႆႉထူဝ်း ဢၢၼ်ႇဝႃႈၵေႃႈ ၵၢင်ႉ။ ၵၢင်ႉ ၵၢင်ႉဢႃႈ ႁူႉၸၵ်း။ ၵၢင်ႉ။ ၼၼ်ႉၼႃႇ ဢႃႈပၢၵ်ႇ ဢႃႈပၢၵ်ႇၵႂၢင်ႈၵႂၢင်ႈ ဢႃႈပၢၵ်ႇၵႂၢင်ႈၵႂၢင်ႈ သဵင်တေပီႇလႄႈ ၵၢင်ႉ ၼၼ်ႉၼႃႇ။ ၵၢင်ႉ။ ၼၼ်ႉၼႃႇ ဢဝ် တူဝ်ၼၼ်ႉ။ ၵၢင်ႉ ၸၢင်ႈ။ ဢၼ်ၶူးသွၼ်ၼႆႉ ၶူးဢမ်ႇၸႂ်ႈဝႃႈ သွၼ်ႁႂ်ႈသူဢၢၼ်ႇလႆႈၵၼ်ၼႃႇ၊ သွၼ်ႁႂ်ႈသူ သဵင်မၼ်းႁႂ်ႈမၼ်းပီႇၸွမ်းၼႃႇ။ ပေႃးႁဝ်းဢၢၼ်ႇပီႇ မိူဝ်ႈႁဝ်းတိုၵ်ႉႁဵၼ်းလိၵ်ႈမၼ်းၼၼ်ႉၼႃႇ ပေႃးႁဝ်းၵႂႃႇလၢတ်ႈၵႂၢမ်း မၼ်းၵေႃႈတေပီႇၸွမ်းၼႃႇ။ ၵႂၢမ်းဢၼ်ၵူၼ်းတႆးႁဝ်းၵမ်ႈၼမ် ဢၢၼ်ႇလၢတ်ႈၵႂၢမ်းပိူၼ်ႈပီႇၵေႃႈၼႃႇ ႁဝ်း တူဝ်လိၵ်ႈမႃး ႁဝ်းၵေႃႈဢၢၼ်ႇပီႇ၊ ပေႃးႁဝ်း တူဝ်လိၵ်ႈႁဝ်းဢၢၼ်ႇပီႇ ၵႂၢမ်းႁဝ်းၵႂႃႇလၢတ်ႈ မၼ်းၵေႃႈပီႇၼႃႇ။ ၵွပ်ႈၼၼ် ၶူးသွၼ်ၸိူဝ်းၼႆႉ တေသွၼ်ႁႂ်ႈမေႃဢၢၼ်ႇၼႃႇ၊ တေသွၼ်ႁႂ်ႈသူလႆႈသဵင်မၼ်းၸွမ်း ႁႂ်ႈမၼ်းဢၢၼ်ႇပီႇ ပီႇၸွမ်းၼႃႇ။ ဝႃႈသဵင်လႂ်ပဵၼ်သဵင်ယၢဝ်း သဵင်လႂ်ပဵၼ်သဵင်ပွတ်းၼႃႇ တွင်းဝႆႉလီလီၼႃႇ။ ၼႆႉပဵၼ်သဵင်ယၢဝ်းၼၼ်ႉၼႃႇ။ ၵေႃၵႆႇ သရဢႃ ငေႃးငူး မႆႉထူဝ်း ၵၢင်ႉ။ ၵၢင်ႉ။ ၵၢင်ႉ ပဵၼ်သဵင်ယၢဝ်းၼႃႇ။ ပေႃးၵၢင်ႉၼႆႉ ပဵၼ်သဵင်ပွတ်းၼႃႇ။ ၵၢင်ႉ မိူၼ်ၼင်ႇ ၵေႃၵႆႇၼႆႉ ၵေႃၵႆႇ မႄႈၼႃႈၵၢတ်ႇ ၵေႃၵႆႇ မႄႈၼႃႈၵၢတ်ႇ ငေႃးငူး မႆႉထူဝ်းၼႆႉ ဢၼ်ၼၼ်ႉ ၵၢင်ႉၼႆႉ ပဵၼ်သဵင်ပွတ်းၼႃႇ။ တူဝ်ၼၼ်ႉၼႃႇ သဵင်ပွတ်းၼၼ်ႉၼႃႇ။ သရဢၢင်ႇၼႆႉ သဵင်ပွတ်း။ ၵေႃႈပဵၼ်သရ ၵေႃၵႆႇ သရဢႃ ငေႃးငူး ဢၼ်ၼႆႉ ၵၢင်ႉ မႆႉထူဝ်း ၵၢင်ႉ ဢၼ်ပဵၼ်သဵင်ယၢဝ်းၼႆႉၼႃႇ။ ၼၼ်ႉၼႃႇ ပိူင်ႈၵၼ်ၼႃႇၼႃႇ။ ဢၼ်ၼႆႉသဵင်ပွတ်း ဢၼ်ၼႆႉသဵင်ယၢဝ်းၵၼ်ၼႃႇ။ ပေႃးဢၢၼ်ႇတူဝ်ၼၼ်ႉၼႆႉ တေလႆႈဢွၵ်ႇသဵင်ယၢဝ်းယၢဝ်းၼႃႇ ၵၢင်ႉ။ ပေႃးဢၼ်ၼႆႉသဵင်ပွတ်း ၵၢင်ႉ ၼႃႇ။ ၼၼ်ႉၼႃႇ ပေႃးႁဝ်းပွင်ႇၸႂ်ၸိူင်ႉၼႆၼႆႉ ဢေႃႈ တူဝ်ၼႆႉပဵၼ်သဵင်ယၢဝ်းၼႆႉ ပေႃးႁဝ်းလၢတ်ႈၵေႃႈ ႁဝ်း မၼ်းတေလႆႈတိုတ်ႉသဵင်မၼ်းၼႃႇ။ သဵင်ယၢဝ်းၼႆႉ လႆႈတိုတ်ႉသဵင်။ ပၢင်ႇ။ ဢေႃႈ ဢၢင်ႇ သရဢႃ ၼေႃႇၼူ မႆႉဢဵၵ်ႇ။ ဢေႃႈ ဢၢင်ႇ သရဢႃ ၼေႃႇၼူ မႆႉဢဵၵ်ႇ ဢၼ်ႇ။ ဢၼ်ႇသင်ဢႃႈ၊ ပေႃးဢၼ်ႇၵေႃႈ တူဝ်ၼႆႉၵေႃႈ မႆႉဢႃႇၵၢတ်ႇၵေႃႈ မႆႉဢဵၵ်ႇ ဢၢၼ်ႇ။ ၼႆႉၵေႃႈ ဢၼ်ႇ။ ပေႃးႁဝ်းလူၼႆႉ ပေႃးပဵၼ်သရဢႃၼႆႉ ဢွၵ်ႇသဵင်ဝႃႈ ဢၢၼ်ႇ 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 ၼႆႉမၼ်းမိူၼ်ၵၼ်ၼႃႇ။ ၵေႃႈ ဢေႃႈ ဢၢင်ႇ တေႃႇတဵၵ်း ၸေႃႉ ၵေႃႉၵႆႇ ၸေႃႉၸၢၼ်းၼႆႉ ပေႃးဝႆႉမၢႆၼႆႉ ဢေႃႈ ဢၢင်ႇၼႆႉ မၼ်းမိူၼ်ၵၼ်မူတ်းဢႃႈၼႆႉ ပဵၼ်သရဢႃ မိူၼ်ၵၼ်မူတ်းဢႃႈၼႆႉ ၼႃႇ သရဢႃမူတ်းဢႃႈၼႃႇ ၼႃႇ ၼႆႉၼႃႇ ဢၼ်ၼႆႉၵေႃႈ သရဢႃ ဢၼ်ၼႆႉၵေႃႈ သရဢႃ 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 မူတ်းဢႃႈၼႆႉ။ ၵေႃႈၼၼ်ႉ ပေႃးဢၢၼ်ႇၼႆႉ ဢၢၼ်ႇသဵင်ယၢဝ်းၼႃႇ ဢမ်ႇၸႂ်ႈဝႃႈ ဢၢင်ႇ တင်ႇ တင်ႇ ၸင်ႇ ပၢင်ႇ ဢၢင်ႇ ဢမ်ႇၸႂ်ႈၼႃႇ မၼ်းတေလႆႈ ဢၢင်ႇ တၢင်ႇ ၵၢင်ႉ ၸၢင်ႉ မၢင်ႉ ဢၢၼ်ႇ ဢႃႈပၢၵ်ႇ ဢႃႈပၢၵ်ႇၵႂၢင်ႈၵႂၢင်ႈၼႃႇ။ ပေႃးဢႃႈပၢၵ်ႇၵႂၢင်ႈ ဢၢင်ႇ ဢၢင်ႇ မၼ်းသဵင်မၼ်းပဵၼ်ၼႃႇ။ ဢဝ် ဢၢၼ်ႇမႂ်ႇလူး ဢၢၼ်ႇမႂ်ႇလူး။ ဢၢင်ႇ။ ဢိူဝ်ႈ ၼၼ်ႉၼႃႇ။ ဢၼ်ၼႃႇ ဢဝ်တူဝ်ၼႆႉ ဢၢၼ်ႇၼႃႇ တူဝ်ၼၼ်ႉၼႃႇ။ ပၢၼ်ႇ။ ဢိူဝ်ႈ မၼ်းၵေႃႈမိူၼ်ၵၼ်တင်းလဵဝ်ၵၼ်ၼႃႇ။ ဢၼ်ၼႆႉၵေႃႈ ဢၢၼ်ႇၼၼ်ႉၼႃႇ တူဝ်လဵဝ်ၵၼ်ၼၼ်ႉၼႃႇ။ တူဝ်ၽႅတ်ႈၼႃႇ ၼေႃႇၼူၵၼ်ၼၼ်ႉၼႃႇ ၼၼ်ႉၼႃႇ တူဝ်လဵဝ်ၵၼ်ၼၼ်ႉၼႃႇ။ ဢိူဝ်ႈ ၵရတၢႆႇၼႃႇ ၵႂၢမ်းတႆးဝႃႈ ပၢင်တၢႆးၼၼ်ႉၼႃႇ။ ပုင်ႇၵီႇ ပုင်ႇၵီႇၼႆႉ ပိူၼ်ႈႁဵတ်းၵၢၼ်ၵေႃႇသၢင်ႈၼႆႉ ပိူၼ်ႈလႆႈၸႂ်ႉတူဝ်ၼႆႉ ဢဝ်တၵ်းလိၼ်တၵ်းသၢႆးၼၼ်ႉၼႃႇ ပိူၼ်ႈႁွင်ႉပုင်ႇၵီႇၼၼ်ႉၼႃႇ။ ပိူၼ်ႈတၵ်းလိၼ်တၵ်းသၢႆးၼႃႇ ပိူၼ်ႈႁွင်ႉပုင်ႇၵီႇ။ ၵႂၢမ်းတႆးပိူၼ်ႈႁွင်ႉယၢင်ႇၼႆ ၸိူင်ႉၼၼ် ၸွင်ႇႁူႉၸၵ်းၼႃႇ။ ယၢမ်းႁၼ်ၼႂ်းပွၵ်ႉၶၢတ်ႈၼႆႉ။ ၵေႃႈၸွင်ႇယၢမ်းႁၼ်ၼႃႇ ပိူၼ်ႈႁွင်ႉယၢင်ႇၼႆ ၼႆႉပိူၼ်ႈႁွင်ႉယၢင်ႇၼႆ။ ၶႃႈဢမ်ႇယၢမ်ႈႁၼ် ၶႃႈဢမ်ႇႁူႉၸၵ်းၶႃႈ ၸဝ်ႈၶူး။ ဢိူဝ်ႈ ဢဝ်သင်ၶမ်း ပိူၼ်ႈႁွင်ႉယၢင်ႇၼႆ ၸိူင်ႉၼၼ်ၼႃႇ ပိူၼ်ႈႁွင်ႉယၢင်ႇႁူႉၸၵ်း။ ဢၼ်ပဵၼ် ဢၼ်ပိူၼ်ႈၵႂႃႇပိတ်းထူဝ်ႇလိၼ်သႂ်ႇၼႂ်းၼၼ်ႉ ပိူၼ်ႈႁွင်ႉဝႃႈၶိုင်ဢႃႈ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ဢမ်ႇၸႂ်ႈၶိုင်ယဝ်ႉၼႃႇ။ ဢဝ်ဝႃႈ ဢမ်ႇၸႂ်ႈၶိုင်ၼႃႇ။ ဢဝ် ၶဝ်ၸႂ်ၵေႃႈယႃႇ ၶဝ်ၼေႃႈ ၸွင်ႇယၢမ်ႈႁၼ်ၼႃႇ မိူင်းႁဝ်းပိူၼ်ႈႁွင်ႉယၢင်ႇၼႃႇ။ ၶႃႈ ယၢမ်ႈႁၼ် ယၢမ်ႈႁၼ် ယၢမ်ႈႁၼ်ၼေႃႈ ယၢမ်ႈႁၼ်ၼေႃႈ ႁူႉၸၵ်း ႁူႉၸၵ်းၸိုဝ်ႈၼေႃႈ။ ဢေႃႈ ဢဝ် လိူၼ် ပိူၼ်ႈႁွင်ႉယၢင်ႇၼႃႇ ႁူႉၸၵ်း မိူင်းႁဝ်းပိူၼ်ႈႁွင်ႉယၢင်ႇၼႃႇ။ မိူၼ်ၵၼ်ၶႃႈ။ ႁူႉၸၵ်းၵေႃႉၼေႃႈ။ ဢေႃႈ ၸဝ်ႈၶူးၶႃႈ။ ႁႃး။ ၸွင်ႇမႂ်းၶွႆၵဝ်ၼႆႉ ၵႂၢမ်းထႆးပိူၼ်ႈဝႃႈႁိုဝ်ၶႃႈ ၸဝ်ႈၶူး။ ၵေႃႈ ဢိတ်ႉသႃႇၼၼ်ႉၼႃႇ ၵေႃႈ ၶွႆၵေႃႈ ဢိတ်ႉသႃႇၼၼ်ႉၼႃႇ။ ၸွင်ႇမႂ်းၶွႆၵဝ်ၼႆႉၵေႃႈ မုင်းဢိတ်ႉသႃႇၵူမႆႉ ၼႆၼၼ်ႉၼႃႇ။ ၼႆႉတေ မုင်းဢိတ်ႉသႃႇ။ မႂ်းၵေႃႈ မုင်းၼၼ်ႉၼႃႇ မႂ်းၵေႃႈ မေႃးမႃး သရႃႇဢို ငေႃးငူး မုင်းၼႃႇ။ ၶွႆၵေႃႈ ဢိတ်ႇၼႃႇ။ ဢေႃးဢၢင်ႇ သရႃႇဢိ ၶျေႃ ၸေႃးၸၢၼ်း ဢိတ်ႇ ၶျေႃ ၶျေႃၶျိင်ႇ သရႃႇဢႃး ၶျႃ ဢိတ်ႉသႃႇ။ ၵဝ်ၵေႃႈ ၵေႃးၵႆႇ သရႃႇဢူး ၼၼ်ႉၼႃႇ ၼၼ်ႉၼႃႇ။ ၸွင်ႇ ဢေႃႈ ၼၼ်ႉၼႃႇ မုင်းဢိတ်ႉသႃႇ။ ၼၼ်ႉၼႃႇ မုင်းၵေႃႈ မႂ်းၼၼ်ႉၼႃႇ ဢိတ်ႉသႃႇၵေႃႈ ၶွႆဢႃႈ ၵူၵေႃႈ ၵဝ်ၼၼ်ႉၼႃႇ မုင်းဢိတ်ႉသႃႇၵူၼႆႉ မုင်းဢိတ်ႉသႃႇၵူမႆႉ။ မုင်းဢိတ်ႉသႃႇၵူမႆႉ။ သရႃႇဢၢႆး မႆႉမႃးလၢႆး ႁေႃႁိပ်ႇ မေႃးမႃး ဢၢၼ်ႇဝႃႈ မႆၼႃႇ မုင်းဢိတ်ႉသႃႇၵူမႆၼႃႇ ၸွင်ႇမႂ်းၶွႆၵဝ်ၼႃႇ ၵႂၢမ်းတႆးၵၼ်ၼႃႇ။ မုင်းၵေႃႈ ပွင်ႇဝႃႈမႂ်း၊ ဢိတ်ႉသႃႇၵေႃႈ ပွင်ႇဝႃႈၶွႆ၊ ၵူၵေႃႈ ပွင်ႇဝႃႈၵဝ်၊ မႆၵေႃႈ မိူၼ်ၸိူင်ႉဝႃႈ ႁိုဝ်ၼၼ်ႉၼႃႇ ၵႂၢမ်း ၸွင်ႇမႂ်းၶွႆၵဝ်ႁိုဝ်ၼၼ်ႉၼႃႇ မႆၼၼ်ႉ ၶႂ်ႈဝႃႈၼၼ်ၼႃႇ။ ဢဝ် သႅင်ၶမ်း မီးၶၢဝ်းယၢမ်း 3 မိၼိတ်ႉ။ ဢဝ် ဢၢၼ်ႇ ယဝ်ႉလႄႈယဝ်ႉ။ ဢိူဝ်ႈ ၸၢမ်းတူၺ်း ၸၢမ်းတူၺ်း။ ဢဝ် တႄႇလွင်ႈၼိူဝ်ၼႃႇ။ ၵုင်ႇ တင်ႈ တၼ်ႇ ၵၼ်ႈ ပၼ်ႈ ဢၢင်ႇ တၢင်ႇ။ ဢဝ် ဢၢၼ်ႇမႃးလူး ၵၢင်ႈ သႅင်ၶမ်း ဢၢၼ်ႇ။ ဢိူဝ်ႈ ဢၢၼ်ႇ။ တၢင်ႇ ပၢင်ႇ ဢၢၼ်ႇ ပၢၼ်ႇ ၵၢၼ်ႈ ပၢၼ်ႈ တၢၼ်ႈ ပၢႆႇ တၢႆႉ ဢၢဝ်ႇ ၵိင်ႇ ပိင်ႈ ဢိမ်ႇ ၸိမ်ႈ တိုၼ်ႇ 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 တိုမ်ႇ။ ดื่ม မိူၼ်ၸိူင်ႉဝႃႈ ႁဝ်း ดื่มน้ำ ၼၼ်ႉၼႃႇ တူဝ်ၼၼ်ႉၼႃႇ ၸဝ်ႈတူဝ်ၼၼ်ႉၼႃႇ ดื่ม ดื่ม ဢႃႈ ၵိၼ်ၼမ်ႉၼၼ်ႉၼႃႇ ၵိၼ်ၼမ်ႉၼၼ်ႉ ดื่มน้ำ ၼၼ်ႉၼႃႇ။ တေႃးတဵၵ်း သရႃႇဢို ၼႃႇ မေႃးမႃး မႆႉဢဵၵ်ႇၼႃႇ ดื่ม ၼႆႉ ၶွင်ၼႃႇ ดื่ม လႄႈ ၵေႃႈ သႂ်ႇၼေႃးၼူ သရႃႇဢမ်း လႄႈၵေႃႈ မႆႉထူဝ်း ၶဝ်ႈမႃးၼႆႉ ดื่มน้ำ ၼၼ်ႉၼႃႇ ပဵၼ်ၸႂ်ႉတူဝ်ၼၼ်ႉၼႃႇ ၵိၼ်ၼမ်ႉ ၵိၼ်ၼမ်ႉၼႆႉ ပဵၼ်ၸႂ်ႉတူဝ်ၼၼ်ႉၼႃႇ။ ၵုင်ႈ ပုင်ႈ ဢုၼ်ႇ ၸုမ်ႇ တုမ်ႇ ပုမ်ႇ ပုမ်ႇ ပုၺ်။ ပုင်ႇ ၵေႃးၵႆႇ သရႃႇဢီ ၼႆႉၼႃႇ သဵင်ၽႂ်ၼႃႇ ပႃႈ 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 ၼႆႉ။ ဢၢၼ်ႇၼႃႇ ဢဝ်ဢၢၼ်ႇၼႃႇ ဢဝ်သႅင်ၶမ်း ဢၢၼ်ႇၼႃႇ ဢၢၼ်ႇၼႃႇ။ ပုင်ႇၵီ။ ဢိူဝ်ႈ ပုင်ႇၵီၼႃႇ ပုင်ႇၵီၼႃႇ။ กระต่าย กระต่ายၼႃႇ กระ ၼႃႇ กระ กระ ต่าย လိၼ်ႉမၼ်းတေၽႅတ်ႈၽႅတ်ႈၼႃႇ กอไก่ รอเรือ ၼႆႉ รอเรือ ၼႆႉ လိၼ်ႉတေ กระต่ายၼႃႇ။ ၼႆႉ တူဝ်ၼႆႉ ဢၼ်ႁဝ်းႁဵၼ်းၵၼ်ၼႆႉ ၸွင်ႇႁူႉတီႈပွင်ႇၼႃႇ ဢၼ်ဢၢၼ်ႇမႃးၼႆႉ တူဝ်လႂ်ပဵၼ်တူဝ်လႂ် ၸွင်ႇႁူႉတီႈပွင်ႇၼႃႇ တူဝ်လႂ်ပွင်ႇဝႃႈႁိုဝ်။ ယိင်းတေႁူႉၸၵ်းၵုင်ႈ။ ၶႃႈ ၶႃႈတေႁူႉၸၵ်း။ ဢၼ်ၼႆႉ ၸဝ်ႈၶုၼ်လႃႇ။ တေသပ်းလႅင်းတီႈပွင်ႇဢိတ်းၼႃႇ တေဝဵၼ်ႈဝၢင်းတူဝ်ၼႃႇ တင်းသဵင်ႈ။ ၼေႃႈ။ ตั้ง တူဝ်ၼၼ်ႉ မိူၼ်ၸိူင်ႉဝႃႈ ႁဝ်းတေ မိူၼ်ၸိူင်ႉဝႃႈ ဢဝ်တင်ႈၵႂႃႇဝၢင်းတီႈၼႆႈ ပိူၼ်ႈႁွင်ႉตั้งၼႆၵေႃႈလႆႈၼႃႇ။ ตั้งไว้ตรงนั้นตรงนี้ ၼႆၼႃႇ ပိူၼ်ႈႁွင်ႉตั้ง ตั้งၼႆ တူဝ်ၼႆႉ ၸႂ်ႉတူဝ်ၼၼ်ႉၼႃႇ။ ตั้ง กั้น กั้น တူဝ်ၼၼ်ႉၵေႃႈ မိူၼ်ၸိူင်ႉဝႃႈ ၵၼ်ႈၼၼ်ႉၼႃႇ ၵၼ်ႈၼၼ်ႉၼႃႇ ၶႅၼ်ႈၼၼ်ႉၼႃႇ ၶႅၼ်ႈဝႆႉ กั้นไว้ ၼၼ်ႉၼႃႇ တူဝ်ၼၼ်ႉ กั้นၼၼ်ႉ ပွင်ႇဝႃႈၸိူင်ႉၼၼ်ၼႃႇ။ กั้น อ่าง อ่างၼႆႉ ၶဝ်ၸဝ်ႈယဝ်ႉ อ่าง ၵႂၢမ်းတႆးၵေႃႈ อ่างၼႆႉၼႃႇ မိူၼ်ၼင်ႇ อ่างอาบน้ำ อ่างล้างว่าน ล้าง ၼႆႉၼႃႇ ပိူၼ်ႈႁွင်ႉ อ่าง ၼၼ်ႉၼႃႇ။ อ่างอาบน้ำၵေႃႈ ႁွင်ႉ อ่าง ၼႆႉၵွၼ်ႇၼႃႇ อ่างၵေႃႈ ႁွင်ႉ อ่าง ၼႆႉ။ ก้าง ก้างၵေႃႈ ပဵၼ် ၵၢင်ၼၼ်ႉၼႃႇ ၵႂၢမ်းတႆးၵေႃႈ ၵၢင်ၼၼ်ႉၼႃႇ။ จ้าง จ้างၼႆႉ ပွင်ႇၸႂ်ယူႇၼႃႇတႃႉ ႁူႉၸၵ်းၵၼ်လီယူႇၼႃႇတႃႉ จ้าง จ้างၼႃႇတႃႉ။ ႁူႉၸၵ်းလီၼႃႇၶႃႈ။ ပွင်ႇဝႃႈယၢင်ႇ တူဝ်ၼၼ်ႉ ပွင်ႇဝႃႈယၢင်ႇ။ ပွင်ႇဝႃႈ จ้าง ၶႃႈ။ ၵေႃႈပဵၼ်ၵႂၢမ်းယွၼ်း ၵႂၢမ်းတၢင်းမိူင်းၼိူဝ်ၼႆႉၵေႃႈ ပွင်ႇဝႃႈ จ้าง မိူၼ်ၵႂၢမ်းတႆးၼႆႉၼႃႇ။ ၵေႃႈ ၵႂၢမ်းထႆးတႄႉ ဢမ်ႇၸႂ်ႈၼႃႇ ၵႂၢမ်းထႆးတႄႉ ဢမ်ႇၸႂ်ႈၵေႃႈ จ้าง ထႆးၽၢၵ်ႇၵၢင်ၼႆႉ ဢမ်ႇၸႂ်ႈၼႃႇ ပဵၼ်ၵႂၢမ်းတႆး ၵႂၢမ်းထႆးၽၢၵ်ႇၼိူဝ်ၼႆႉ จ้างၼႆႉ จ้าง ပွင်ႇဝႃႈ จ้าง ၸိုင် ၵႂၢမ်းႁဝ်းၵေႃႈၸႂ်ႈ လႄႈၵေႃႈ ပွင်ႇဝႃႈ ထႅင်ႈမဵဝ်းၵေႃႈ ပွင်ႇဝႃႈ ၸၢင်ႈၼၼ်ႉၼႃႇၼႃႇ ၸၢင်ႈႁဵတ်း ၸၢင်ႈၵိၼ် ၸၢင်ႈၵိၼ် ၸၢင်ႈၼၼ်ႉၼႃႇ တူဝ်ၼၼ်ႉၼႃႇ ႁပ်ႉၸၢင်ႈႁဵတ်းၵၢၼ်ၼႆႉ ၸၢင်ႈ ၸၢင်ႈၼႆႉ။ ႁပ်ႉၸၢင်ႈ။ อ่าน อ่านၵေႃႈ ပွင်ႇဝႃႈ ဢၢၼ်ႇၼႆၵေႃႈၼႃႇ ၵႂၢမ်းတႆးၵေႃႈ ဢၢၼ်ႇၼႆႉ ဢၢၼ်ႇလိၵ်ႈ ဢၢၼ်ႇလၢႆးၼၼ်ႉၼႃႇ ၵႂၢမ်းတႆးၵေႃႈ ပွင်ႇဝႃႈ ဢၢၼ်ႇၼႆၵေႃႈၼႃႇ ဢၢၼ်ႇ ဢၢၼ်ႇၼၼ်ႉၼႃႇ။ บ้าน ဢၼ်ၼႆႉၵေႃႈ ႁူႉၸၵ်းယူႇ บ้านၼၼ်ႉ ႁူႉၸၵ်းယူႇ။ ၸဝ်ႈ။ บ้านၵေႃႈ ႁိူၼ်းၼၼ်ႉၼႃႇ ႁိူၼ်းၵေႃႈလႆႈ ဝၢၼ်ႈၵေႃႈလႆႈ ၵႂၢမ်းႁဝ်းၼႃႇ บ้านၼၼ်ႉၼႃႇ။ ด้าม ด้ามၼၼ်ႉ ပွင်ႇဝႃႈ တီႈၸပ်းမၼ်းၼႃႇ မိူၼ်ၼင်ႇဝႃႈ ၽႃႉၼႆႉ ၽႃႉၼႆႉ မၼ်းတေမီးတီႈၸပ်းၼႆႉ မၼ်းပိူၼ်ႈႁွင်ႉ ด้าม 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 ด้ามจับ ဢၼ်ၼႆႉ မၼ်းဢဝ်မႃးၼိုင်ႈတူဝ် ၼိုင်ႈတူဝ်ၵေႃႈ မၼ်းဢဝ်မႃးတင်းသဵင်ႈၼႃႇ။ ด้าม ပွင်ႇဝႃႈ တီႈၸပ်း။ บ่าย บ่ายၼၼ်ႉၵေႃႈ ဝၢႆးဝၼ်းၼၼ်ႉၼႃႇ ตอนบ่ายၼၼ်ႉၼႃႇ ตอนบ่ายၼၼ်ႉၼႃႇ ၵေႃႈ ဝၢႆးဝၼ်းၼၼ်ႉၼႃႇ။ กิ่ง กิ่งၵေႃႈ ၵႂၢမ်းတႆးႁွင်ႉ กิ่งၼႃႇ မိူၼ်ၼင်ႇ กิ่งไม้ กิ่งไม้ၼၼ်ႉၼႃႇ ၵႂၢမ်းတႆးၵေႃႈ กิ่ง။ ปิ้ง ปิ้งၵေႃႈ ပွင်ႇဝႃႈ ပိင်ႈၼၼ်ႉၼႃႇ ပိင်ႈၼိူဝ်ႉ ပိင်ႈပႃ။ อิ่ม อิ่มၼႆႉၵေႃႈ ပွင်ႇဝႃႈ ဢိမ်ႇ ၵႂၢမ်းတႆးၵေႃႈ ဢိမ်ႇ ၵိၼ်ၵေႃႈၼႃႇ ၵိၼ်ဢိမ်ႇၼႃႇ ၵိၼ်ၶဝ်ႈဢိမ်ႇၼၼ်ႉၼႃႇ ၸႂ်ႈလႄႈၼႃႇ။ ပေႃးဢၢၼ်ႇသလႃႇ မ မႃး မႃးဢဵၵ်ႇ อิ่ม။ จิ้ม จิ้มၼႆႉ မိူၼ်ၼင်ႇဝႃႈႁဝ်း မိူၼ်ၼင်ႇဝႃႈ ၵိၼ်မူၵထၼၼ်ႉၼႃႇ ၵိၼ်မူၵထ ႁဝ်းဢဝ်ၼိူဝ်ႉၵႂႃႇ ၸမ်ႈၼႆႉ ၸမ်ႈ ၸမ်ႈ ၸႂ်ႈဝႃႈ ၸမ်ႈ ၸမ်ႈၶဝ်ႈ ၼၼ်ႉၼႃႇ မိူၼ်ၼင်ႇႁဝ်း မၼ်း မူၵထၼႆႉ မၼ်းတေမီးၼမ်ႉၸိမ်ႈၼႆႉ ႁဝ်းဢဝ်ၼိူဝ်ႉၵႂႃႇၸမ်ႈသေ တီႈၼမ်ႉၸိမ်ႈၼၼ်ႉၼႃႇ ႁဝ်းၸမ်ႈ ၸမ်ႈ။ ဢၼ်ၼႆႉ ၵိုင်ႇၼႃႇ ၵိုင်ႇၵေႃႈ ၵိုင်ႇၼႆႉၼႃႇ ၵႂၢမ်းႁဝ်းၵေႃႈ ၵိုင်ႇ ၵႂၢမ်းထႆးၵေႃႈ ၵိုင်ႇၼႆႉၼႃႇ။ ပေႃးပဵၼ်ၵႂၢမ်းထႆး ၽၢၵ်ႇၵၢင်ၼႆႉ ครึ่ง ၼႆႉၼႃႇ ครึ่ง ၼႆႉၼႃႇ။ ပေႃးပဵၼ်ၵႂၢမ်း မိူၼ်ၼင်ႇၵႂၢမ်းၵူၼ်းမိူင်းတၢင်းၼိူဝ်ၼႆႉ ၵိုင်ႇ ၵိုင်ႇၵေႃႈ ၵိုင်ႇၼႆႉၼႃႇ။ ဢၼ်ၼႆႉ ตื่น ၼႃႇ ตื่น ၵေႃႈ ပွင်ႇဝႃႈ တိုၼ်ႇၼႆႉၼႃႇ ၵႂၢမ်းႁဝ်းၵေႃႈ တိုၼ်ႇ တိုၼ်ႇၼွၼ်းၼၼ်ႉၼႃႇ တူဝ်ၼၼ်ႉၼႃႇ တိုၼ်ႇၼွၼ်းၼေႃႈ တိုၼ်ႇတူဝ် ဝႃႈၼၼ်ၼႃႇ တူဝ်ၼၼ်ႉ တိုၼ်ႇ။ ဢၼ်ၼႆႉ ตื้น ตื้น ၼႆႉ ပွင်ႇဝႃႈ တိုၼ်ႈၼၼ်ႉၼႃႇ ၵႂၢမ်းႁဝ်းၵေႃႈ တိုၼ်ႈၼၼ်ႉၼႃႇ။ ตื้น ၼႆႉ မၼ်း ตื้น ၼႃႇ မိူၼ်ၼင်ႇၼမ်ႉတိုၼ်ႈၼၼ်ႉၼႃႇ ၸႂ်ႈတူဝ်ၼၼ်ႉၼႃႇ น้ำตื้น ၼႃႇ น้ำตื้น ၼၼ်ႉၼႃႇ ၸႂ်ႈတူဝ်ၼၼ်ႉၼႃႇ ตื้น ၼႆႉၼႆႉ။ တူဝ်ၼၼ်ႉၵေႃႈ ดื่ม ၵေႃႈဝႃႈၵိၼ် မိူဝ်ႈၵီႈၼႆႉ ပွၵ်ႈၵၼ် ดื่ม ၼႃႇ ပွင်ႇဝႃႈၵိၼ် ၵိၼ်ၼမ်ႉၼႃႇ ပေႃးၵိၼ်ၼမ်ႉယဝ်ႉၵေႃႈ ၸႂ်ႉ ดื่ม။ อุ่น อุ่น ၵေႃႈ ဢုၼ်ႇ ၼႆႉၵေႃႈၼႃႇ ၵေႃႈ ဢုၼ်ႇ ဢုၼ်ႇ ၼႆႉဝႃႈ ၼႆႉဝႃႈ ဢုၼ်ႇၼႃႇ ၼၼ်ႉၼႃႇ ဢုၼ်ႇ မၼ်းဢုၼ်ႇ ၼၼ်ႉၼႃႇ မၼ်းၵတ်း။ เบาๆ หน่อยสิ จุ่ม จุ่ม တူဝ်ၼၼ်ႉၵေႃႈ မိူၼ်ၼင်ႇဝႃႈ ဢဝ်ၵႂႃႇ ၸႂ်ႉမိူၼ်ၵၼ်တင်းတူဝ်ၸိမ်ႈၼႆႉၼႃႇ ၸႂ်ႉမိူၼ်ၵၼ် တင်းတူဝ်ၸုမ်ႇ တင်းၸိမ်ႈၼႆႉၵေႃႈ မိူၼ်ၵၼ်ၼႃႇ။ จุ่มน้ำ ၼၼ်ႉၼႃႇ จุ่ม ၼႃႇ မိူၼ်ၼင်ႇႁဝ်းဢဝ်သင်သေမဵဝ်းမဵဝ်း ၵႂႃႇၸုမ်ႇလူင်းၼႂ်းၼမ်ႉၼၼ်ႉၼႃႇ ၸႂ်ႉတူဝ်ၼၼ်ႉၼႃႇ จุ่ม จุ่ม။ ตุ่ม ตุ่ม ၼႆႉၵေႃႈ မီးတီႈပွင်ႇလၢႆမဵဝ်းၼႃႇ ဢၼ်တီႈပွင်ႇသွင်မဵဝ်း ตุ่ม တီႈပွင်ႇၼိုင်ႈမဵဝ်းၵေႃႈ ပွင်ႇဝႃႈ ပဵၼ်တုမ်ႇၼႃႇ ဝႃႈၵႂၢမ်းတႆးၵေႃႈ ตุ่ม ตุ่ม ၸွမ်းၼိူဝ်ႉၸွမ်းတူဝ်ၼႆႉၵေႃႈ ၸႂ်ႉတူဝ်ၼႆႉၵၼ်ၼႃႇ။ ယဝ်ႉၵေႃႈ ထႅင်ႈမဵဝ်းၵေႃႈ မိူၼ်ၼင်ႇဝႃႈ ဢူင်ႇၼမ်ႉဢႃႈ ဢူင်ႇၼမ်ႉ ၸွင်ႇႁူႉၸၵ်း ဢူင်ႇၼမ်ႉဢႃႈ ဢၼ်ပိူၼ်ႈသႂ်ႇၼမ်ႉ ဢၼ်ပိူၼ်ႈဝႆႉသႂ်ႇၼမ်ႉၾူၼ်။ ဢုမ်ႉ ဢုမ်ႉၵေႃႈ ဢုမ်ႉၼႆႉၼႃႇ ၵႂၢမ်းတႆးၵေႃႈ ၵႂၢမ်းတႆးႁွင်ႉဢုမ်ႉ ဢၢႆႈ ၵႂၢမ်းတႆးၵေႃႈ ဢုမ်ႉၼႆႉၼႃႇ မႃးဢုမ်ႉမႅဝ်းၼႆႉ ၸႂ်ႉတူဝ်ၼႆႉၼႃႇ ဢေႃးဢၢင်ႇ သရႃႇဢူႇ မေႃးမႃး မႆႉထူဝ်း ဢုမ်ႉၼႆႉၼႃႇ။ ပုၺ် ပုၺ်ၼႆႉ ႁူႉၸၵ်းယူႇ ပုၺ်ၼႆႉ ၸွင်ႇပေႃးဝႃႈယင်း ႁူႉၸၵ်း။ ႁူႉၸၵ်းၶႃႈ။ ပုၺ်ၼႆႉၵေႃႈ မဵဝ်းၸႃႇၼၼ်ႉၼႃႇ မဵဝ်းၸႃႇၼၼ်ႉၼႃႇ ဢၼ်သႂ်ႇၽၵ်းသႂ်ႇယိူဝ်ႈ ပိူၼ်ႈႁွင်ႉပုၺ်။ ဢဝ်တူဝ်တၢင်းတႂ်ႈၼႆႉၵေႃႈ ဢဝ်လိူၼ်ဢၢၼ်ႇ။ ၵေႃဢႃမေႃၵမ် မႆႉထူဝ်းၵမ်ႉ ၵမ်ႉပူႇ။ ႁႃး။ ပုင်ႇၵီႇ။ ၵီႇ။ ၵမ်ႉပုင်ႇ။ ၵမ်ႉပုင်ႇ ပုင်ႇမိုဝ်း မီးဢၢင်ႇ ဢိုၼ်ႇ ဢိုၼ်ႇ ဢိုင်ႇဢၢင်ႇ။ ၽူႈတီႈဢၢၼ်ႇ ဢၢၼ်ႇၼႄၼႃႇ ဝႃႈၼၼ် ထွမ်ႇၵွၼ်ႇၼႃႇ ဝႃႈၼၼ်ၼႃႇ ၽူႈတီႈဢၢၼ်ႇၼႄ တူၺ်းၸွမ်း ဢၢၼ်ႇထွမ်ႇၼႃႇ ၵူႈၵေႃႉၼႃႇ။ ၵမ်ႉပူႇ ပုင်ႇၵီႇ ၵမ်ႉပုင်ႇ ပုင်ႇမိုဝ်း မီးဢၢင်ႇ ဢိုၼ်ႇ ဢိုၼ်ႇ ဢိုင်ႇဢၢင်ႇ ၶႃႈၸၢင်ႈ တၢင်ႇၵၼ် ၵိင်ႇၵႃႇ ၵၢဝ်ႇၶႃ ၵၼ်ႉၽႃ ၽႃႉပၢၼ်ႇ ထီႉဝၢၼ်ႈ ပၢၵ်ႇပၼ်ႇ ပၼ်ႉလိၼ် ၵရလိင်ႇ လိုမ်းယႃႈ ၽႃတုမ်ႇ ၵရတၢႆႇ ပိတ်ႉတုမ်ႇ။ ၶၢဝ်းယၢမ်းႁဝ်းတေမူတ်းယဝ်ႉၼႃႇ။ ၶမ်းၽုၵ်ႈသွၼ်ၶႃႈ ၸဝ်ႈၶူး။ ႁႃး ယင်းၵေႃႈ ၶမ်းၽုၵ်ႈသွၼ်ၶႃႈ။ သွၼ်ၼႃႇ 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 ၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ဝၼ်းၵၼ်ၼႃႇ ဝၼ်းၼႆႉၼႃႇ ဝၼ်းၼႆႉၵေႃႈၼႃႇ ၶၢဝ်းယၢမ်းႁဝ်းတေမူတ်းယဝ်ႉ။ ဝၼ်းၵၼ်ၼႃႇ ၵၼ်ၼေႃႈ ဝၼ်းၼၼ်ႉၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။